မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈ လဝၵၶႃႈ ပွမ်ႁဵတ်းၵူၼ်းၵႂႃႇၵႅတ်းၶူၼ်ႁူဝ်သေၵေႃႈ ၶဝ်ႈၵႂႃႇတီႈသႅင်ႇဢၼ်မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵႅတ်းၶူၼ်ႁူဝ်ဝႆႉယူႇၼၼ်ႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 10 ပီ 2025 ၼႆႉ လဝၵ ၽူႈမီးပုၼ်ႈၽွၼ်းလၢႆၾၢႆႇ ႁူမ်ႈမိုဝ်းၵၼ်သေၵေႃႈ လႆႈလူင်းပိုၼ်ႉတီႈၵႂႃႇတီႈသႅင်ႇလၢၼ်ႉတီႈၼိုင်ႈၼႆၶႃႈၼေႃႈ။ တီႈသႅင်ႇလၢၼ်ႉၼၼ်ႉၵေႃႈ မီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၸိုဝ်ႈႁွင်ႉဝႃႈ ဢွင်ႇၸေႃႇထုၼ်း ဢႃႇယုလႆႈ 21 ပီ ပဵၼ်ၵူၼ်းၵႅတ်းၶူၼ်ႁူဝ် ဝႃႈၼင်ႇၼႆၶႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ တီႈသႅင်ႇလၢၼ်ႉတီႈၼၼ်ႈၼၼ်ႉၼေႃႈ မီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ မႃးလွမ်ၵႅတ်းၶူၼ်ႁူဝ်ပၼ်ၵူၼ်းတီႈမႃးၵႅတ်းၶူၼ်ႁူဝ်ယူႇဢေႃႈ။ သႅင်ႇလၢၼ်ႉၶဝ်ၼႆႉတႄႉၵေႃႈ မီးဝႆႉတီႈမူႇထီႉ 5 ဢိူင်ႇမေႃႇၽူတ်း ၸႄႈဝဵင်းၵေႃႇသမုၺ် ၸႄႈတွၼ်ႈသုရၢတ်ႉထႃႇၼီႇၼႆၶႃႈဢေႃႈ။ မိူဝ်ႈတႄႇမၼ်းၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပွမ်တူဝ် ႁဵတ်းဢသင် မိူၼ်ၸိူင်ႉၼင်ႇဝႃႈ ၵူၼ်းၵႂႃႇၵႅတ်းၶူၼ်ႁူဝ် ႁဵတ်းၸိူင်ႉၼႆၶႃႈၵႂႃႇ။ ၽိူဝ်ႇဝႃႈၶဝ်ႈၵႂႃႇထိုင်တီႈသႅင်ႇၼၼ်ႉၼႆၶႃႈ ၵေႃႈလႆႈႁူပ်ႉထူပ်းႁၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼႆႉၶႃႈ မီးဝႆႉယူႇတီႈၼႂ်းသႅင်ႇလၢၼ်ႉႁင်းၵူၺ်းၵေႃႉလဵဝ်ၼႆၶႃႈၼေႃႈ။ ၵမ်းၼႆႉၵေႃႈဝႃႈ မႃးၵႅတ်းၶူၼ်ႁူဝ်ၶႃႈ သင်သင်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈဝႃႈၵႅတ်းၶူၼ်ႁူဝ်ၵႂႃႇယဝ်ႉ ပေႃးတွၼ်ႈတွၼ်ႈၼိုင်ႈၼႆၶႃႈဢေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၼႄတူဝ်ဝႃႈ ဢၼ်ၼႆႉပဵၼ်ၽူႈမီးပုၼ်ႈၽွၼ်းၼႃႇ ႁဵတ်းၸိူင်ႉၼႆ။ ၵမ်းၼႆႉ ဢၼ်ပဵၼ်လဝၵ ဢၼ်ပိူၼ်ႈၵႂႃႇၸွမ်းမႄးဝႆႉယူႇတီႈတၢင်းၼွၵ်ႈသႅင်ႇၸိူဝ်းၼၼ်ႉၵေႃႈ ပိူၼ်ႈၵေႃႈၶဝ်ႈမႃးတီႈၼႂ်းသႅင်ႇႁေ ယဝ်ႉၵေႃႈ မႃးတွင်ႈမႃးထၢမ်ၶႃႈၼေႃႈ ႁဵတ်းႁႂ်ႈဢၼ်ပဵၼ်ၵူၼ်းၵႅတ်းၶူၼ်ႁူဝ်ၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ၵႅတ်းပၼ်ႁႂ်ႈယဝ်ႉတူဝ်ႈၵွၼ်ႇလႄႈ ၵမ်းမႃးၸင်ႇၵွႆႈဝႃႈၵၼ် ၸင်ႇၵွႆႈၺွပ်းပေႃႇသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေၼႆႉ မၼ်းၸၢႆးၵေႃႈလၢတ်ႈဝႃႈ ပိုတ်ႇသႅင်ႇၼႆႉမႃးလႆႈ 2 လိူၼ်ယဝ်ႉၼႆၶႃႈဢေႃႈ။ မီးၵူၼ်းထႆးပဵၼ်ၸဝ်ႈၶွင်ၼၼ်ႉၼႃႇၼေႃႈ။ မၼ်းၸၢႆးတႄႉၵေႃႈ ပဵၼ်လုၵ်ႈၸၢင်ႈလုၵ်ႈလဵင်ႉ ဝႃႈႁဵတ်းၼႆၶႃႈဢေႃႈ။ ၵႅတ်းၶူၼ်ႁူဝ်ပၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ပီႈၼွင်ႉၵူၼ်းထႆး ပႃးၸဵမ်ပီႈၼွင်ႉၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈဢေႃႈ။ ၵႃႈၶၼ်မၼ်းၼႆႉတႄႉၵေႃႈ 200 တေႃႇထိုင် 300 ဝၢတ်ႇ ဝႃႈၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈဝႃႈ ႁႅင်းၵၢၼ်ယၢၼ်မိူင်း ဢမ်ႇမီးသုၼ်ႇလႆႈႁဵတ်းၼႃႈၵၢၼ်တၢင်းငၢၼ်းၵႅတ်းၶူၼ်ႁူဝ်ၼႆႉ။ ၼႃႈၵၢၼ်တၢင်းငၢၼ်းဢၼ်ၼႆႉၼႆႉ မီးဝႆႉပၼ်တွၼ်ႈတႃႇပီႈၼွင်ႉၵူၼ်းထႆးၵူၺ်း ဢမ်ႇပၼ်ၶႂၢင်ႉႁႂ်ႈႁႅင်းၵၢၼ်ႁဵတ်း ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းၸၢႆးၼႆႉၵေႃႈ သွၼ်ႇဝႃႈပဵၼ်ၵူၼ်းတီႈႁိမ်ၵၢၼ်ပီႈၼွင်ႉၵူၼ်းထႆး ႁဵတ်းၼႆသေလႄႈ ပိူၼ်ႈၼႆႉၵေႃႈ ၸင်ႇလႆႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈပေႃႇၽူတ်း ပိူဝ်ႈတႃႇပၼ်တေႃႇတၢမ်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼေႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလွင်ႈယႂ်ႇၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် တေလႆႈႁပ်ႉထွမ်ႇႁပ်ႉႁူႉ ယဝ်ႉၵေႃႈ ၸင်ႇလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 တီႈပူၼ်ႉမႃးၼၼ်ႉၵေႃႈ ႁွင်ႈၵၢၼ်လူင်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆးၼႆႉၵေႃႈ လႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ၶႃႈၼေႃႈဝႃႈ ႁႂ်ႈၶဵင်ႈၶႅင်ၵူတ်ႇထတ်း လွင်ႈလွမ်ႁဵတ်းၵၢၼ် ပေႃးယဝ်ႉၵေႃႈ ၸိူဝ်းဢၼ်ဢဝ်ၵူၼ်းထႆး ဢမ်ႇၼၼ်ၵေႃႈ ၵူၼ်းမီးဝႂ်ထႆး ဢွၵ်ႇၸိုဝ်ႈသေၵေႃႈ ႁဵတ်းၵၢၼ်ႁင်းၵူၺ်းတူဝ်ၸဝ်ႈၵဝ်ႇ ဢၼ်ႁွင်ႉဝႃႈ ၼေႃႇမီႇၼီႇ ဝႃႈၸိူဝ်းၼႆႉ ႁၢဝ်ႈႁၢဝ်ႈႁႅင်းႁႅင်းၼႆၼေႃႈ။ ၼႂ်းၼၼ်ႉၵေႃႈ ပႃးၸႄႈတွၼ်ႈၵဵင်းမႂ်ႇ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉၶႃႈ ၵူႈၵေႃႉ ယူႇလီၵိၼ်ဝၢၼ် လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။